မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ တေမီးပိူင်ပဵၼ် ၾူၼ်လၢဝ်တူၵ်း ၶီႈလၢဝ်ယွတ်ႇၼႆၶႃႈ ၵူႈၵေႃႉ။ ပွၵ်ႈၼႆႉတႄႉၵေႃႈ မီးၶၢဝ်းယၢမ်းႁၢင်ႈႁႅၼ်းယူႇၶႃႈၼႃႇ။ ဢေႃႈၶႃႈ ယဝ်ႉၵေႃႈ ၶၢဝ်ႇထႅင်ႈတွၼ်ႈၼိုင်ႈ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶႃႈၼႃႇ။ လွင်ႈပိူင်ပဵၼ်တီႈႁွင်ႇၵွင်ႇၼၼ်ႉၶႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇၼႆႉ 100 ပၢႆယဝ်ႉ ႁဵတ်းၸိူင်ႉၼႆၶႃႈၼႆႉ။ ယဝ်ႉၵေႃႈ လွင်ႈတၢင်းႁူဝ်ယွႆႈယႅမ်ႉမၼ်း ပဵၼ်ၸိူင်ႉႁိုဝ်ၽွင်ႈလႄႈ ၸိူင်ႉၼႆ ႁဝ်းၶႃႈတေမႃးပိုၼ်ၽႄႈၼႄၵၼ်ၵႂႃႇၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၵဵဝ်ႇလူၺ်ႈလွင်ႈၶီႈလၢဝ်ယွတ်ႇၼႆၶႃႈဢေႃႈ။ တေမီးပိူင်ပဵၼ်ၶီႈလၢဝ်ယွတ်ႇဝႃႈ ႁဵတ်းၸိူင်ႉၼႆၶႃႈ။ ပေႃးဝႃႈႁွတ်ႈထိုင်မႃး ၶမ်ႈၶိုၼ်းဝၼ်းထီႉ 14 တေႃႇပေႃးထိုင်ၵၢင်ၼႂ်ၸဝ်ႉ ဝၼ်းထီႉ 15 လိူၼ်ထူၼ်ႈ 12 ပီ 2025 ၼႆႉ တေမီးပိူင်ပဵၼ်ၶီႈလၢဝ်တူၵ်းၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၾူၼ်လၢဝ်တူၵ်း ၶီႈလၢဝ်ယွတ်ႇၼႆၶႃႈဢေႃႈ။ 150 ႁူၺ်ႇ တေႃႇ 1 ၸူဝ်ႈမူင်း ႁဵတ်းၸိူင်ႉၼႆၶႃႈၼႃႇ။ တႄႇတူၺ်းလႆႈ တင်ႈတႄႇၶၢဝ်းယၢမ်း 8 မူင်းၵၢင်ၶမ်ႈ ဝၼ်းထီႉ 14 ၼၼ်ႉၵႂႃႇ တေႃႇထိုင်ၼႃႈမိူင်းတေလႅင်းၶႃႈၼေႃႈ ဝၼ်းထီႉ 15 ႁဵတ်းၸိူင်ႉၼႆၶႃႈဢေႃႈ။ ၾူၼ်လၢဝ်တူၵ်း ၶီႈလၢဝ်ယွတ်ႇ ၼႂ်းပွၵ်ႈၵမ်းၼႆႉၶႃႈၵေႃႈ တေလႆႈဝႃႈ ယူႇတီႈလႂ်သေ တူၺ်းၵေႃႈလႆႈၼႆၶႃႈၼေႃႈ။ ဢဝ်တႃယူဝ်းယူဝ်းႁေတူၺ်းၵေႃႈ ႁၼ်ၼႆၶႃႈ။ ၵူၺ်းၵႃႈဝႃႈ ပိုၼ်ႉတီႈ တီႈဢၼ်တေႁၼ်လီတႄႉၵေႃႈ ပဵၼ်ပိုၼ်ႉတီႈ တီႈဢၼ်လပ်းသိင်ႇၽိုတ်ႉ လပ်းသိင်ႇၽိတ်း ဢၼ်ယူႇၵႆဝဵင်းၶႃႈၵႂႃႇၼေႃႈ ပေႃးဝၢင်းမႃးၶႃႈၼႃႇ။ ပီၼႆႉၼႆႉသမ်ႉၼႆ ၼႂ်းၶမ်ႈၶိုၼ်းၼၼ်ႉၼႆၵေႃႈ မၼ်းၵေႃႈတေဢမ်ႇပေႃးမီးသၢႆႁိူဝ်ႈလႅင်း ဢၼ်လုၵ်ႉမႃးတီႈလုၵ်ႈလိူၼ်ၵႃႈႁိုဝ်ၼႆဢေႃႈ။ ၵွပ်ႈပိူဝ်ႈၼင်ႇၼၼ်လႄႈ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈသူၼ်ၸႂ် တီႈပႂ်ႉတူၺ်းတႄႉၵေႃႈ တေတိူဝ်းႁၼ်လီၼႆၶႃႈဢေႃႈၼေႃႈ။ ဢၼ်ၼႆႉၵေႃႈ ယွၼ်းမႃးပွင်ႇလႅင်းၼႄပၼ်ပီႈၼွင်ႉၶႃႈ တွၼ်ႈတႃႇပီႈၼွင်ႉၶႃႈၵေႃႈ လႆႈတီႈသူၼ်ၸႂ်ၶႃႈၼေႃႈ ၶႂ်ႈတူၺ်း ဢမ်ႇၼၼ်ၵေႃႈ ၸူးၵၼ်ဝႆႉၶႃႈၼေႃႈ။ ဢလူဝ်ႇ မၼ်းပဵၼ်ၶိင်ႇၶၢဝ်း တီႈပိူၼ်ႈလိုဝ်ႈႁိူဝ်ႉလိုဝ်ႈၸႂ်ပႃးၵူႈၵေႃႉ ယဝ်ႉၵေႃႈပဵၼ်ၶိင်ႇၶၢဝ်းၵတ်းႁႄႉၼႆႉၼေႃႈ ရူဝ်ႇမႅၼ်ႇတိၵ်ႉႁႄႉၼႆႉၶႃႈၼႃႇ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုၼ်မႃးတီႈႁွင်ႈၵၢၼ်ၶၢဝ်ႇၵဵင်းမႆႇ ဢွၵ်ႇဝႆႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ တီႈႁွင်ႇၵွင်ႇၼႆၶႃႈဢေႃႈ။ ၼႆႉၵေႃႈ ႁူပ်ႉထူပ်းႁၼ်ၵူၼ်းလူႉသဵင်ႈသၢႆၸႂ်ၼႆႉ မီးၵႂႃႇ 151 ၵေႃႉယဝ်ႉၶႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးၶႃႈၼေႃႈဝႃႈ တၢင်းၾၢႆႇႁွင်ႇၵွင်ႇၼၼ်ႉၼႆႉ ၶဝ်လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ဢၼ်ပဵၼ်ၶဝ်ႁွင်ႉဝႃႈ ဢၼ်ႁႄႉၶႃႈၼေႃႈ။ ၵႂၢမ်းတႆးႁဝ်းၶႃႈၼႆႉ တေႁွင်ႉဝႃႈၸိူင်ႉႁိုဝ် ၶႅင်ႈႁႄႉၼေႃႈ။ တၢင်းထႆးၶဝ်တေႁွင်ႉဝႃႈ ตาข่าย တၢင်းတႆးႁဝ်းၶႃႈတႄႉၵေႃႈ တေႁွင်ႉဝႃႈ ၶႅင်ႈၼေႃႈ။ ၶႅင်ႈႁႄႉ ၶႅင်ႈႁႄႉ ဢၼ်တီႈၶဝ်မႄးဢဝ်မႃး ၵေႃႇၵၢႆႇဝႆႉ ပိူဝ်ႈတႃႇတေမႄးၶိုၼ်း ဢၼ်ပဵၼ်ႁိူၼ်းတိုၵ်းလူင်ၸဵတ်းလင်ၼႆႉၶႃႈၼႃႇ။ လႆႈႁူႉဝႃႈ မၼ်းဢမ်ႇႁႄႉပႃးၾႆး ႁဵတ်းၸိူင်ႉၼႆၼႆၶႃႈဢေႃႈ။ ပိုၼ်ႉတီႈဢၼ်ပဵၼ်ၵႂႃႇၼႆႉတႄႉၵေႃႈ ပဵၼ်ႁိူၼ်းတိုၵ်း ၶွမ်ႇၽလႅၵ်ႉ ဝၢင်းၾုၵ်ႉၶွတ်ႉၼႆၼေႃႈ ဢၼ်မီးဝႆႉယူႇတီႈ ထၢႆႇၽူႇ ၵုၼ်ႁွင်ႇၵွင်ႇ ႁဵတ်းၸိူင်ႉၼႆဢေႃႈ။ ပိူင်ပဵၼ်ၾႆးမႆႈပွၵ်ႈၵမ်းၼႆႉၵေႃႈ တေလႆႈဝႃႈ ႁၢဝ်ႈႁႅင်းလႄႈ ၵႅမ်ႈတႄႉတႄႉ ႁဵတ်းၸိူင်ႉၼႆဢေႃႈ။ လႆႈႁူႉဝႃႈ ဢၼ်ပဵၼ်ၶႅင်ႈႁႄႉၼၼ်ႉၶႃႈၼႃႇ မၼ်းဢမ်ႇႁႄႉၾႆးလႆႈ မၼ်းဢမ်ႇၶၢမ်ႇၾႆးလႆႈ ႁဵတ်းၼႆၶႃႈဝႃႈၼႆ။ မိူဝ်ႈဢွၼ်တၢင်းၼၼ်ႉၼႆ ၶဝ်ၼႆႉၵေႃႈ ယၢမ်ႈထတ်းတူၺ်းယဝ်ႉၵေႃႈ လႆႈႁူႉဝႃႈ မၼ်းလွတ်ႈၽေးယူႇၼႆၶႃႈဢေႃႈ။ မိူဝ်ႈၼၼ်ႉတႄႉၵေႃႈ မၼ်းပဵၼ်ယွၼ်ႉပိူဝ်ႈဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉၵေႃႈ ဢမ်ႇၸၢင်ႈၵႂႃႇဢဝ်တူဝ်ယၢင်ႇမၼ်းမႃးထတ်းတူၺ်း လႄႈၵေႃႈပဵၼ်လႆႈ ႁဵတ်းၼႆၼၼ်ႉၶႃႈၼႃႇ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်မႃးထတ်းတူၺ်းယဝ်ႉၵေႃႈ လႆႈႁူႉဝႃႈ ဢၼ်ပဵၼ်ၶႅင်ႈၼၼ်ႉၶႃႈၼႃႇ မၼ်းဢမ်ႇႁႄႉၾႆးလႆႈ ႁဵတ်းၸိူင်ႉၼၼ်ၼႆၶႃႈဝႃႈ။ မၼ်းပွင်ႇဝႃႈ မၼ်းၽၢႆၾႆးယူႇ ႁဵတ်းၼႆၼၼ်ႉၼႃႇၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ မႃးယိုၼ်ယၼ်ဝႃႈ သဵၼ်ႈသၢႆမၢႆၵူၼ်းဢၼ်လူႉသဵင်ႈသၢႆၸႂ်ၵႂႃႇၼႆႉ ပဵၼ်ၵႂႃႇ 151 ၵေႃႉယဝ်ႉ။ ၵူၼ်းဢၼ်တီႈႁၢႆလၢႆဝႆႉၵေႃႈ မီးယူႇမွၵ်ႈ 40 ၵေႃႉလႄႈ ၸိူဝ်းၼႆႉၶႃႈ။ မီးၽူႈမီးပုၼ်ႈၽွၼ်းယိင်းၵေႃႉၼိုင်ႈၶႃႈၼေႃႈ ၶဝ်ၼႆႉၵေႃႈ လၢတ်ႈတင်းၼမ်ႉတႃဝႃႈ မၼ်းမၢင်ၵေႃႉၼႆႉၶႃႈၼႃႇ ထုၵ်ႇၺႃးၾႆးမႆႈၵႂႃႇၼႆႉ သမ်ႉပေႃးယဵၼ်းပဵၼ်ၽဝ်ႇတဝ်ႈၵႂႃႇယဝ်ႉ ႁဵတ်းၼႆၶႃႈဢေႃႈ။ မၢင်ၵေႃႉမၢင်ၵူၼ်းၵေႃႈ လႅပ်ႈတေဢမ်ႇၸၢင်ႈ ဢဝ်ဢွၵ်ႇမႃး မိူၼ်ၸိူင်ႉဝႃႈ သွၵ်ႈႁႃ ယဝ်ႉၵေႃႈ ဢဝ်တူဝ်ဢွၵ်ႇမႃးလႆႈတင်းမူတ်း ႁဵတ်းၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ မၢင်ၵေႃႉၼႆႉ မၼ်းပေႃးပဵၼ်ၽဝ်ႇတဝ်ႈၵႂႃႇယဝ်ႉ ၶဝ်တႄႉၵေႃႈ လၢတ်ႈၸိူင်ႉၼၼ်ၼႆၶႃႈ။ လွင်ႈတၢင်းပိူင်ပဵၼ်ၼႆႉတႄႉၵေႃႈ ၵိူတ်ႇၶိုၼ်ႈမိူဝ်ႈဝၼ်းထီႉ 26 လိူၼ်ထူၼ်ႈ 11 ပီ 2025 တီႈပူၼ်ႉမႃးၼၼ်ႉၶႃႈ။ ၾႆးၼႆႉ လုၵ်ႉလၢမ်းမႆႈႁိူၼ်းတိုၵ်းလူင်ၸဵတ်းလင်ၶႃႈဢေႃႈ။ ႁိူၼ်းတိုၵ်းလူင်ၸဵတ်းလင်ၼႆႉ မီးၵူၼ်းယူႇသဝ်းတင်းမူတ်းၵေႃႈ တေမီးယူႇ 4,600 ၵေႃႉ ၸိူဝ်းၼႆႉၶႃႈ။ တေလႆႈဝႃႈ ယဵၼ်းပဵၼ်ပိူင်ပဵၼ်ၾႆးမႆႈဢၼ်ႁၢဝ်ႈႁႅင်းသုတ်း ၼႂ်းၶၢဝ်းတၢင်းလၢႆသိပ်းပီ တီႈၵုၼ်ႁွင်ႇၵွင်ႇၵေႃႈ ဝႃႈလႆႈ ႁဵတ်းၸိူင်ႉၼႆၶႃႈဢေႃႈ။ သေယဝ်ႉလႄႈ မိူဝ်ႈလဵဝ်ၼႆႉၶႃႈၼႃႇ ၵေႃႈမီးၵူၼ်းဝၢၼ်ႈၵူၼ်းမိူင်း တင်းၼမ်တင်းလၢႆ ဢွၼ်ၵၼ်ဢဝ်တင်းမွၵ်ႇၼႆႉၼႃႇ ၵေႃႈၵႂႃႇဝၢင်းမွၵ်ႇမွင်ၸႂ် မွၵ်ႇမွင်ၸၢႆး ဝႃႈသင်ဝႃႈၸိူင်ႉၼႆၼႆ တၢင်းၾၢႆႇလူင်ပွင်ၸိုင်ႈၼႆႉၵေႃႈ လႆႈႁၢင်ႈႁႅၼ်းငိုၼ်းၼႆႉၶႃႈၼႃႇ 900 လၢၼ်ႉတေႃႇလႃႇႁွင်ႇၵွင်ႇ တေတူၵ်းငိုၼ်းတေႃႇလႃႇဢမေႇရိၵၢၼ်ႇၵေႃႈ 115 လၢၼ်ႉတေႃႇလႃႇဢမေႇရိၵၢၼ်ႇ ပိူဝ်ႈတႃႇတေၸွႆႈထႅမ်ၼႆၶႃႈဢေႃႈ။ ဢၼ်ၸွႆႈထႅမ်ၼႆႉၵေႃႈ တေၸွႆႈပၼ်ၵူၼ်းမိူင်းတီႈဢၼ် တေၶိုၼ်းပတ်းပူလူမေး ၶိုၼ်းတီႈယူႇတၼ်းသဝ်းၶၢဝ်းယၢဝ်း လႄႈ ၸွႆႈထႅမ်ပၼ်ငိုၼ်းဢၼ်ႁဵတ်းလူႇတၢၼ်းပၼ် ပၢင်မႃႇသႃႇပၢင်သွမ်း လႄႈ ၸိူင်ႉၼႆၼႃႇ။ ႁဵဝ်ၵေႃႈ ၶေႃႈမုၼ်းဢၼ်တီႈလႆႈႁူႉ မိူဝ်ႈဝၼ်းၸၼ်တီႈပူၼ်ႉမႃးၼႆႉၶႃႈၼႃႇ ၵူၼ်းတီႈဢၼ်ၺႃးၽေးမွၵ်ႈ 683 ၵေႃႉၼႆႉၼႆ လႆႈၶဝ်ႈၵႂႃႇလိုဝ်ႈတီႈႁူင်းသဝ်းႁဵတ်းၼႆၼႃႇ တႃႇ 1144 ၵေႃႉသမ်ႉၼႆ လႆႈၵႂႃႇယူႇဝႆႉတီႈႁူင်းသဝ်းၸူဝ်ႈၶၢဝ်းၶႃႈ။ မီးႁူင်းသဝ်းၵူၼ်းပၢႆႈၽေးၸူဝ်ႈၶၢဝ်းယူႇ သွင်တီႈႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တိုၵ်ႉၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းယူႇၼႆၶႃႈၼေႃႈ ဝႃႈယွၼ်ႉပိူဝ်ႈသင်လႄႈ မၼ်းပဵၼ်ဝႆႉႁဵတ်းၸိူင်ႉၼႆ ဝႃႈသင်ဝႃႈၸိူင်ႉၼႆႁဵတ်းၼႆၶႃႈဢေႃႈ။ ၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉၵေႃႈ လႆႈဢွၼ်ၵၼ်ဢွၵ်ႇမႃးတႅမ်ႈတၢင်ႇပၼ်တၢင်းႁၼ်ထိုင် မၢင်ၸိူဝ်းၵေႃႈ ၸႂ်လမ်ၼႃႇၼၼ်ႉၶႃႈၼႃႇၼေႃႈ ဝႃႈႁဵတ်းသင်လႄႈပဵၼ်ၸိူင်ႉၼႆ။ ၸိူဝ်းၶဝ်ၼႆႉၵေႃႈ မီးၵႂၢမ်းထၢမ်ၶႃႈၼေႃႈ ဝႃႈလွင်ႈတၢင်းတီႈဢၼ်လႆႈၵိူတ်ႇၶိုၼ်ႈပဵၼ်ၵႂႃႇၸိူင်ႉၼႆၼႆႉ ၶႅင်ႈဢၼ်ႁႄႉၼင်ႇႁိုဝ်ပိူၼ်ႈတေဢမ်ႇတူၵ်းၼၼ်ႉ မၼ်းလူဝ်ႇလႆႈၸွႆႈထႅမ်ပၼ် ဢသၢၵ်ႈသၢႆၸႂ်ၵူၼ်းမိူင်းဢိူဝ်ႈၼႆ။ ၵူၺ်းၵႃႈဝႃႈ ဢၼ်ၼႆႉသမ်ႉၸႂ်ႈၼႆ ႁမ်ႉပၢႆပဵၼ်ဢၼ်ႁဵတ်းႁႂ်ႈၽၢႆၾႆး ၾႆးလုၵ်ႉမႆႈဝႆးထႅင်ႈလူးၵွၼ်ႇႁဵတ်းၼႆၶႃႈ။ တၢင်းၾၢႆႇၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉၵေႃႈ ႁဵၵ်ႈႁွင်ႉႁႂ်ႈလူင်ပွင်ၸိုင်ႈၼႆႉ ထတ်းတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းႁဵဝ်ၵေႃႈ ပၼ်တူတ်ႈတၢမ်ၵူၼ်းတီႈဢၼ်ၵဵဝ်ႇၶွင်ႈတင်းမူတ်းၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ Channel News Asia ၼႆၶႃႈဢေႃႈ တၢင်ႇဝႆႉၼႆၶႃႈ။ ၼႆႉၶႃႈ တေယွၼ်းၼႄပၼ်ပီႈၼွင်ႉၶႃႈ ဢိတ်းၼိုင်ႈၶႃႈၼႃႇ။ မၼ်းတေမီးၶႅင်ႈၼႆႉၶႃႈၼႃႇ တီႈဢၼ်ၶဝ်ႁႄႉၼင်ႇႁိုဝ်ၵူၼ်းတေဢမ်ႇတူၵ်း ႁဵတ်းၸိူင်ႉၼႆၶႃႈ။ ၵမ်းၼႆႉသမ်ႉၼႆႉ ၶဝ်ဢၼ်တီႈမၼ်းမီးၵႂၢမ်းထၢမ်ယူႇမိူဝ်ႈလဵဝ်ၼႆႉ တႄႉတႄႉယဝ်ႉ ၶႅင်ႈၼႆႉ မၼ်းလူဝ်ႇလႆႈႁႄႉၾႆးလႆႈၼၼ်ႉၼႃႇၼေႃႈ။ မၼ်းၸင်ႇဝႃႈၾႆးမႆႈ ပေႃးဝႃႈမၼ်းပဵၼ်လဵၵ်းၼႆ ၾႆးတေဢမ်ႇမႆႈႁႄႉၼႆ ၸွင်ႇမႅၼ်ႈၶႃႈ။ ၵူၺ်းၵႃႈ ဢၼ်ၼႆႉသမ်ႉ မၼ်းႁႄႉၾႆးလႆႈ မၼ်းသမ်ႉပၢႆပဵၼ်တူဝ်ဢၼ်ႁဵတ်းႁႂ်ႈၾႆးမႆႈထႅင်ႈ ႁဵတ်းၼႆဝႃႈၼႆၼႃႇ ၾႆးမႆႈလႆႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ဢေႃႈ ၼႆႉၼႃႇ မၼ်းၼႄႇၼႄႇ ႁဝ်းၶႃႈတူၺ်းတီႈၼႂ်းၶႅပ်းႁၢင်ႈၼႆႉၶႃႈၼေႃႈ ႁဝ်းၶႃႈတေႁၼ်ဝႃႈ ႁိူၼ်းတိုၵ်းၼႆႉ တေမီးပဵၼ်လင်ပဵၼ်လင်ၶႃႈၼေႃႈ A B C D E ဢၼ်တီႈမၼ်းမႆႈၵႂႃႇၼႆႉၶႃႈၼႃႇ ပဵၼ်ႁိူၼ်းတိုၵ်း A B C D E F G H ၼႆၶႃႈၼႃႇ။ ၸိူင်ႉၼႆၼႆႉ မႆႈၵႂႃႇ ပိုၼ်ႉတီႈၸိူင်ႉၼႆႁႃႉ မၼ်းပဵၼ်တီႈၵူၼ်းယူႇၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်း ပိုၼ်ႉတီႈ တီႈၼႂ်းဝဵင်းႁႃႉသင်ႁႃႉၼႆ မၢင်မိူင်းမၢင်တီႈၼႆႉ ပိူၼ်ႈၵေႃႈလႄႉၵၼ်ၶႃႈၼေႃႈ ႁဵတ်းႁိူၼ်းတိုၵ်းလူင်ႁဵတ်းၼႆ ႁဵဝ်ၵေႃႈ ပိူၼ်ႈယူႇပဵၼ်ႁွင်ႈပဵၼ်ႁွင်ႈ ၵူၼ်းမိူင်းၼႆႉ ပိူၼ်ႈၵေႃႈတေၵႂႃႇသိုဝ်ႉယူႇပဵၼ်ႁွင်ႈပဵၼ်ႁွင်ႈ ႁဵတ်းၸိူင်ႉၼႆၶႃႈၼႃႇ။ ဢၼ်ပိုၼ်ႉတီႈတီႈၼႆႉၵေႃႈ တေလႆႈဝႃႈပဵၼ်ပိုၼ်ႉတီႈဢၼ်ႁၢင်ႈလီၶႃႈၼႃႇ ပီႈၼွင်ႉၶႃႈ တူၺ်း မီးၼမ်ႉ မီးမႄႈၼမ်ႉဝႃႈသင်ဝႃႈ ႁဵတ်းၸိူင်ႉၼႆ ႁဵတ်းၼႆၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ယုမ်ႇယမ်ဝႃႈ လၢႆလၢႆၵေႃႉ တီႈဢၼ်လႆႈႁူပ်ႉထူပ်းႁၼ် ပိူင်ပဵၼ်ဢၼ်ၼႆႉလႄႈ လႆႈႁၼ်ၶၢဝ်ႇငၢဝ်းဢၼ်ၼႆႉၵေႃႈ တေလႆႈတွၼ်ႈသွၼ်ၵၼ်ၵႂႃႇၽွင်ႈၶႃႈၼေႃႈ။ မၢင်ၵေႃႉ ဢၼ်ဢထိၵမၼ်းတႄႉၵေႃႈ ၵူၼ်းၼုမ်ႇၶႃႈၼႃႇ ၵူၼ်းၼုမ်ႇမၢင်ၵေႃႉၼႆႉ ပေႃးဝႃႈမီးငိုၼ်းမီးတွင်းယဝ်ႉၼႆ ၶႂ်ႈသိုဝ်ႉတီႈယူႇတီႈႁိူၼ်းၼႆ ၵေႃႈတေၵႂႃႇလႄႉၵၼ်သိုဝ်ႉၶွၼ်ႇတူဝ်ႇဝႃႈ ႁိူၼ်းတိုၵ်းႁဵတ်းၼႆ မၼ်းပဵၼ်ႁွင်ႈပဵၼ်ႁွင်ႈၼႆ မၼ်းၵေႃႈႁၢင်ႈလီ ယဝ်ႉၵေႃႈ မၼ်းၵေႃႈမီးလွင်ႈငၢႆႈလူမ်လၢႆမဵဝ်းႁဵတ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ မၼ်းၵေႃႈမီးၽွၼ်းယွၼ်ႈလၢႆမဵဝ်း မိူၼ်ၸိူင်ႉဝႃႈ ပေႃးၽႅၼ်ႇလိၼ်ဝႆႁႃႉ ဢမ်ႇၼၼ်ၵေႃႈ ပေႃးဝႃႈပဵၼ်ၽေးဢီႈသင်မႃးၼႆၵေႃႈ မၼ်းၵေႃႈသမ်ႉၸၢင်ႈၺႃးပႃးၵၼ်ၵႂႃႇသဵင်ႈႁဵတ်းၼႆ။ ပေႃးဝႃႈပဵၼ်ႁိူၼ်းပဵၼ်လင်ပဵၼ်လင်ၼႆလႄႈ ပေႃးဝႃႈႁိူၼ်းလင်ၼိုင်ႈပဵၼ်မဵဝ်းၼိုင်ႈ မၼ်းတႃႇတေမႃးထႅင်ႈႁိူၼ်းလင်ၼိုင်ႈ မၼ်းၵေႃႈသမ်ႉဢမ်ႇငၢႆႈႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းၵေႃႈၸၢင်ႈပၼ်လွင်ႈတၢင်းၶႆႈၸႂ် တွၼ်ႈတႃႇၵူၼ်းမၢင်ၵေႃႉ တီႈဢၼ်ဝူၼ်ႉဝႆႉယူႇဝႃႈ မိူဝ်ႈလဵဝ်ၼႆႉ မီးငိုၼ်းၵွၼ်ႈၼိုင်ႈ တေသိုဝ်ႉႁိူၼ်းပဵၼ်လင်လီႁႃႉ ဢမ်ႇၼၼ်ၵေႃႈ သိုဝ်ႉႁွင်ႈဢၼ်ယူႇဝႆႉတီႈၼႂ်းႁိူၼ်းတိုၵ်းလီႁႃႉ လႆႈၸိူင်ႉၼၼ်ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ ပိူင်ပဵၼ်ၽေးဢၼ်ဝႃႈၼႆႉတႄႉ မၼ်းၵေႃႈဢမ်ႇၸႂ်ႈလႄႈဝႃႈ ပဵၼ်ယူႇတႃႇသေႇၼၼ်ႉၼႃႇၼႄႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ ပီႈၼွင်ႉႁဝ်းၶႃႈလူး ယွၼ်းထၢမ်ပီႈၼွင်ႉၶႃႈဢိတ်းၼိုင်ႈ ဢၼ်ထွမ်ႇယူႇမိူဝ်ႈလဵဝ်ၼႆႉ ၼႂ်းဢူၵ်းၼႂ်းၸႂ်လိုၵ်ႉလိုၵ်ႉ ပီႈၼွင်ႉၶႃႈ လႆႈၸႂ်ၸိူင်ႉႁိုဝ်ၼႆၼေႃႈ။ မၢင်ၵေႃႉၵေႃႈလႆႈၸႂ် ပဵၼ်ႁိူၼ်းပဵၼ်လင်ပဵၼ်လင်ႁဵတ်းၼႆ မၢင်ၵေႃႉၵေႃႈလႆႈၸႂ်တီႈယူႇပဵၼ်ႁိူၼ်းတိုၵ်းႁဵတ်းၼႆၼႃႇ ၵႂႃႇသိုဝ်ႉပဵၼ်ႁွင်ႈပဵၼ်ႁွင်ႈယူႇႁိူၼ်းတိုၵ်းႁဵတ်းၼႆၼၼ်ႉၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ ဢေႃႈ မႂ်ႇသုင်ၶႃႈ။